မႂ်ႇသုင်ၶႃႈ ပီႈၼွင်ႉတၢင်းၵႂၢမ်းမိူင်းၵၼ်လၢႆၵူႈတႂ်ႈ။ မိူဝ်ႈၼႆႉ ဝၼ်းထီႉ 17 လိူၼ်ထူၼ်ႈ 12 ပီ 2019 ၶႃႈ။ ပီတႆးၶႃႈ 2114 ၼီႈ ၶၢဝ်းယၢမ်း ၵၢင်ၶမ်ႈၼႆႉၼေႃႈ 19 မူင်းၼႆႉၼေႃႈ 40 ၼႃးထီး ၼႂ်းမိူင်းၸိုင်ႈထႆးၼႆႉၼေႃႈ ၵေႃႈမႃးႁူပ်ႉမႃးၺႃးၵၼ် တင်းၶၢဝ်ႇတႆး ပွင်ႇပွင်ႇပွင်ႇၼႆႉၼေႃႈ။ ၵမ်းၶိုၼ်းၼႆႉ လၢႆးၵၢၼ်ၵွၵ်းတႆးတိုၼ်ႇၼႆႉၼေႃႈ ပီႈၼွင်ႉတႆးၶႃႈ မႃးႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵႂႃႇၸွမ်းၵၼ်ၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ ၼႆႉၵေႃႈ ပလိၵ်ႈမၢၼ်ႈၼႆႉၼေႃႈ တီႉၺွပ်းၵူၼ်းမိူင်းၼႆႉၼေႃႈ ဢၼ်ဢမ်ႇမီးတၢင်းၽိတ်းသင် ၵႂႃႇၼိုင်ႈၵေႃႉၼႆႉၼေႃႈ ႁဝ်းၶႃႈမႃး ဢၢၼ်ႇၶၢဝ်ႇၵႂႃႇၸွမ်းၵၼ်ၶႃႈ။ ပလိၵ်ႈမၢၼ်ႈသၢမ်ၵေႃႉၼႆႉၼေႃႈ တီႉၺွပ်းၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင် ၵႂႃႇသေၼေႃႈ တဵၵ်းတဵင်လွၵ်ႇငိုတ်ႈယွၼ်းငိုၼ်းၼႆႉၼေႃႈ။ ပလိၵ်ႈမၢၼ်ႈသၢမ်ၵေႃႉ တီႉၺွပ်းၵူၼ်းမိူင်းၵေႃႉၼိုင်ႈ ဢၼ်ဢမ်ႇမီးတၢင်းၽိတ်း ၵႂႃႇသေ တဵၵ်းတဵင်လွၵ်ႇငိုတ်ႈယွၼ်းငိုၼ်းလႄႈ ၵူၼ်းၼႂ်းမုင်ႉႁေႃႁိူၼ်း ၵေႃႉဢၼ်ထုၵ်ႇတီႉၺွပ်းၵႂႃႇၼၼ်ႉၼႃႇ ဢဝ်မၢႆမီႈ 342 မၢႆမီႈ 386 မၢႆမီႈ 114 သေ ပိုတ်ႇလွင်ႈဢဝ်တၢင်းၽိတ်းဝႆႉတီႈ ႁူင်းပလိၵ်ႈဝဵင်းလႃႈသဵဝ်ႈ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ မိၼ်းၵျေႃႇၼႆႉၼေႃႈ ၽူႈၵွၼ်းႁူင်းပလိၵ်ႈဝဵင်းလႃႈသဵဝ်ႈ လၢတ်ႈဝႃႈ ပလိၵ်ႈမၢၼ်ႈသၢမ်ၵေႃႉ ဢၼ်တီႉၺွပ်းၵူၼ်းမိူင်းၵေႃႉၼိုင်ႈၵႂႃႇသေ တဵၵ်းတဵင်လွၵ်ႇငိုတ်ႈယွၼ်းငိုၼ်းၼႆႉ ပဵၼ်ၽူႈၶဝ်ႈၸုမ်းၽၢႆႇႁူမ်ႇလူမ်ႈ ၸႄႈတွၼ်ႈဝဵင်းလႃႈသဵဝ်ႈၼႆႉၼေႃႈ ၸိုဝ်ႈႁွင်ႉ ဝိၼ်းလႅၼ်ႇ တိၼ်ႇသူၺ်ႇ မျၢတ်ႉမိၼ်းသူဝ်း ၼႆႉၼေႃႈ ဝႃႈၼႆ။ ၵွပ်ႈဝႃႈ ၵူၼ်းၼႂ်းမုင်ႉႁေႃႁိူၼ်း ၵေႃႉဢၼ်ထုၵ်ႇတီႉၺွပ်းၵႂႃႇၼၼ်ႉၼႃႇ ပၼ်ၶၢဝ်ႇလႄႈ ႁဝ်းၶႃႈၸင်ႇတီႉၺွပ်းလႆႈ ဝႃႈၼႆ။ ပိူင်ပဵၼ်မၼ်းတႄႉ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 12 2019 ၶႃႈ ၶၢဝ်းယၢမ်းႁူဝ်ၶမ်ႈၼႆႉၼေႃႈ မွၵ်ႈ 4 မူင်းပၢႆၼၼ်ႉ ပလိၵ်ႈမၢၼ်ႈသၢမ်ၵေႃႉ ၵႂႃႇႁွင်ႉၵူၼ်းမိူင်းၵေႃႉၼိုင်ႈ ၸိုဝ်ႈႁွင်ႉ ဢူးဢၢႆႈၶျၢၼ်း တီႈပွၵ်ႉ 7 ဝဵင်းလႃႈသဵဝ်ႈၼႆႉ လၢတ်ႈဝႃႈ မီးလွင်ႈလူဝ်ႇၸႅတ်ႈထၢမ်ဢိတ်းၼိုင်ႈသေ ႁွင်ႉၵႂႃႇ ဝၢႆးၼၼ်ႉၼႃႇ ပလိၵ်ႈမၢၼ်ႈသၢမ်ၵေႃႉၼၼ်ႉ ၶိုၼ်းသိုပ်ႇၽူင်းမိူဝ်းတီႈႁိူၼ်း ဢူးဢၢႆႈၶျၢၼ်းသေ လၢတ်ႈဝႃႈ ႁႂ်ႈဢဝ်ငိုၼ်း 15 သႅၼ်ပျႃး ၵႂႃႇထုတ်ႇဢဝ်တူဝ် ဢူးဢၢႆႈၶျၢၼ်း ဝႃႈၼႆ။ ယွၼ်ႉၼႆလႄႈ ၵူၼ်းၼႂ်းမုင်ႉႁေႃႁိူၼ်း ဢူးဢၢႆႈၶျၢၼ်း ၸင်ႇယွၼ်းတၢင်းၸွႆႈထႅမ် ၽူႈၵွၼ်းပလိၵ်ႈၸႄႈဝဵင်းသေ ႁူပ်ႉထူပ်းၵၼ်တင်းပလိၵ်ႈမၢၼ်ႈသၢမ်ၵေႃႉၼၼ်ႉဝႃႈ တေဢဝ်ငိုၼ်းထုတ်ႇဢဝ်တူဝ် ဢူးဢၢႆႈၶျၢၼ်း ၼႆလႄႈ ၸင်ႇတီႉၺွပ်းလႆႈၶဝ်သၢမ်ၵေႃႉ ၼႆယဝ်ႉၼႆၼေႃႈ။ ဢေႃႈၶႃႈ ၼႂ်းၶဝ်သၢမ်ၵေႃႉၼႆႉၼႆၼေႃႈ ပလိၵ်ႈမၢၼ်ႈသၢမ်ၵေႃႉၼႆႉၵေႃႈ မိူဝ်ႈၽွင်း ပလိၵ်ႈၽၢႆႇၸႄႈဝဵင်းၶဝ်ၵေႃႈ တီႉၺွပ်းၼႆၼေႃႈ ၵေႃႈလႆႈမီး လွင်ႈယိုဝ်းတေႃႇသူႈၵၼ်ၼႆၼေႃႈ။ ဢၼ်ၼႆႉၵေႃႈ မၢၵ်ႇၵွင်ႈလႆႈတိူဝ်ႉၺႃးတီႈၶႃၵႂႃႇၼိုင်ႈၵေႃႉၼႆၼေႃႈ။ ဢၼ်ၼႆႉၵေႃႈ တၢင်းၽၢႆႇပလိၵ်ႈၸႄႈဝဵင်းၶဝ်ၼႆႉၵေႃႈ တေပၼ်တၢမ်ႇတၢင်းၽိတ်းၵႂႃႇ ၸွမ်းၼင်ႇပၵ်းပိူင်မၢႆမီႈမီးၼၼ်ႉၼႆၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈ ယၢမ်ႈႁၼ်ၼႂ်းလၶွၼ်း ၼႂ်းၼင်ၵူၺ်းၼႆႉ ၺွပ်းၵူၼ်းၵႂႃႇသေလႄႈ ယွၼ်းၵႃႈထႆႇၼႆၼေႃႈ။ ဢၼ်ၼႆႉပဵၼ်လွင်ႈတႄႉၶႃႈ ဢမ်ႇၸႂ်ႈၼႂ်းၼင် ၼႂ်းလၶွၼ်းၼႆၼေႃႈ။ ၼႆႉၵေႃႈပဵၼ်တီႈ ဝဵင်းလႃႈသဵဝ်ႈၼႆၼေႃႈ ၸိုင်ႈတႆးပွတ်းႁွင်ႇၶႃႈ။ ပလိၵ်ႈမၢၼ်ႈသၢမ်ၵေႃႉၼႆၼေႃႈ မႃးၺွပ်းဢဝ် ပေႃႈမႄႈၵူၼ်းမိူင်း ဢၼ်ဢမ်ႇမီးတၢင်းၽိတ်းသင်ၵႂႃႇၼိုင်ႈၵေႃႉသေၼႆၼေႃႈ။ ယဝ်ႉၵေႃႈ လွၵ်ႇငိုတ်ႈယွၼ်းငိုၼ်း တႃႇငိုၼ်း 15 သႅၼ်ပျႃး ဢၼ်ၼႆႉၶႃႈ ဢမ်ႇၸႂ်ႈ ၼႂ်းလၶွၼ်း ၼႂ်းၼင် ၵူၺ်းၵႃႈ ပဵၼ်ၸီးဝိတ်းၸိงၼႆၼေႃႈ ပဵၼ်လွင်ႈတႄႉမၼ်းၼႆၼေႃႈ။ ဢၼ်ၼႆႉၵေႃႈ လူဝ်ႇလႆႈၽၢင်ႉသတိၵၼ်တႄႉတႄႉၼႆၼေႃႈ ပီႈၼွင်ႉၸၢဝ်းၵူၼ်းမိူင်း သၼ်လွႆၸိုင်ႈတႆးၶႃႈ ဢမ်ႇဝႃႈယူႇဝႆႉပွတ်းၸၢၼ်း ဢမ်ႇဝႃႈယူႇဝႆႉပွတ်းႁွင်ႇ ႁဝ်းၶႃႈလူဝ်ႇပွင်ႇၸႂ် ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၼမ်ၼမ်ၶႃႈ ႁႂ်ႈႁဝ်းၶႃႈပေႃးတေ ဢမ်ႇတူၵ်းလွၵ်း ယဝ်ႉၵေႃႈ ဢမ်ႇတူၵ်းသုမ်း ၸၢဝ်းၶိူဝ်းပိူၼ်ႈၼႆ ႁဝ်းၶႃႈ ယႃႇဝႆႉမဝ်မၢင်ၼႆၼေႃႈ။ ႁဝ်းၶႃႈ ယူႇယၢင်ႇသတိ မီးဝီႇရိယၼႆၼေႃႈ ဝီႇရိယပႄႉၵၢမ်ႇ ႁဝ်းၶႃႈ လူဝ်ႇလႆႈမေႃယူႇမေႃၵိၼ် ဢၼ်ၼႆႉၶႃႈ ႁဝ်းၶႃႈတေ လွတ်ႈၽေးၶဵၼ်ၼႆၼေႃႈ။ ဢေႃႈၶႃႈ။ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင် ဢၼ်ၼႆႉၵေႃႈ ပဵၼ်ၶၢဝ်ႇလွင်ႈပၢင်တိုၵ်း သိုၵ်းလူင်ပွင်ၸိုင်ႈမၢၼ်ႈလႄႈ သိုၵ်းလွႆတဢၢင်း TNLA တီႈဝူင်ႈၵၢင်မိူင်းလႃႈသဵဝ်ႈလႄႈ ၼမ်ႉတူႈၼႆႉၶႃႈၼေႃႈ။ ဢေႃႈၶႃႈ တပ်ႉသိုၵ်းလူင်ပွင်ၸိုင်ႈလႄႈ တပ်ႉသိုၵ်းတဢၢင်း TNLA ၼႆႉၼေႃႈ ယိုဝ်းၵၼ် ဝူင်ႈၵၢင်လႃႈသဵဝ်ႈလႄႈ ၼမ်ႉတူႈၼႆႉၼေႃႈ မၢၵ်ႇလူင်တူၵ်း ႁိမ်းဝၢၼ်ႈၵူၼ်းလႄႈ ႁဵတ်းႁႂ်ႈၵူၼ်းပိုၼ်ႉတီႈ ၼပ်ႉပၢၵ်ႇလႆႈပၢႆႈၽေးသိုၵ်းၼႆႉၼေႃႈ။ မိူဝ်ႈဝၼ်းထီႉ 16 လိူၼ်ထီႉ 12 2019 မိူဝ်ႈဝႃးၼႆႉၼႆႉၼေႃႈ ယၢမ်းၵၢင်ၼႂ်ၼၼ်ႉ မၢၵ်ႇလူင်တူၵ်းႁိမ်းဝၢၼ်ႈၼႂ်းဢိူင်ႇဢေႇၼၢႆးလႄႈ ၵူၼ်းဝၢၼ်ႈလွႆတွၵ်ႉၼႆႉၼေႃႈ ဝၢၼ်ႈပၢင်ႁူင်းၼႆႉၼေႃႈ 18 လၵ်း ၸိူဝ်းမီးၼႂ်းဢိူင်ႇဢေႇၼၢႆး ၸႄႈဝဵင်းလႃႈသဵဝ်ႈ လႅၼ်ၶႅၼ်ၼမ်ႉတူႈလႃႈသဵဝ်ႈၼၼ်ႉၼႃႇ ပၢႆႈထိုင်ဝတ်ႉၵျွင်းဢေႇၼၢႆး မွၵ်ႈ 500 ၵေႃႉၼႆႉ ၼၢင်းဢူး ၵူၼ်းလႃႈသဵဝ်ႈလၢတ်ႈဝႃႈ ယၢမ်းလဵဝ် ၵတ်းၵေႃႈၵတ်းၼႆႉၼေႃႈ ၵူၼ်းဝၢၼ်ႈဢၼ်ပၢႆႈမႃးမီးတီႈၵျွင်းဢေႇၼၢႆး ယၢပ်ႇၽိုတ်ႇ လွင်ႈၵိၼ်လွင်ႈယမ်ႉၶႃႈဢေႃႈၼႆႉ တေႃႇထိုင်ဝၢႆးဝၼ်းၼႆႉ ပႆႇမီးၸဝ်ႈတႃႇၼ ပီႈၼွင်ႉဝၢၼ်ႈဢေႇၼၢႆးၶဝ် ဢဝ်ၶဝ်ႈသၢၼ်ႁိူၼ်းပေႇပေႇ မႃးၸွႆႈထႅမ်ၶႃႈဢေႃႈ။ ၸိူဝ်းပၢႆႈမႃးမီးတီႈဝတ်ႉ ပဵၼ်ပီႈၼွင်ႉၶၢင် လႃးႁူႇ ၸိူဝ်းၼႆႉ ၼႆယဝ်ႉၼႆႉၼေႃႈ။ တပ်ႉသိုၵ်းလူင်ပွင်ၸိုင်ႈလႄႈ တပ်ႉသိုၵ်းလွႆတဢၢင်း TNLA ၼႆႉၼႆႉၼေႃႈ ၶဵင်ႈၶႅင်ၵၢၼ်သိုၵ်းၵၼ်မႃးၼေႃႈ ၼႂ်းထုင်ႉၼၼ်ႉ မီးမွၵ်ႈႁိမ်းလိူၼ်ၼိုင်ႈယဝ်ႉၼႆႉၼေႃႈ။ ပၢင်တိုၵ်းတႄႉ ပဵၼ်ထွင်ႈထႅင်ႈၵူႈဝၼ်းၼေႃႈ။ ၵူၼ်းဝၢၼ်ႈၵူၼ်းမိူင်း ဢၼ်ၵႂႃႇမႃးၼႂ်းဝၢၼ်ႈၼႃးသၢႆး ယွင်ႇသွႆႈ ၼမ်ႉၵတ်း ၼႃးမတ်း လုၵ်းလိူဝ်ႇ တၢင်းၽၢႆႇၸႄႈဝဵင်းၼမ်ႉတူႈ ၺႃးသိုၵ်းလူင်ပွင်ၸိုင်ႈမၢၼ်ႈၼႃႇ ၵူတ်ႇထတ်းႁၢဝ်ႈႁႅင်းဝႆႉၼႃႇ။ ဝၢၼ်ႈၼႃးသၢႆး ဝၢၼ်ႈၼမ်ႉၵတ်း ၸိူဝ်းမီးၼႂ်းၼႄႇၼမ်ႉတူႈၵေႃႈ သိုၵ်းမၢၼ်ႈၵူတ်ႇထတ်း ၵူၼ်းၵႂႃႇမႃးႁၢဝ်ႈႁႅင်း ၸဵမ်မိူဝ်ႈသွင်သၢမ်ဝူင်ႈပူၼ်ႉမႃးယဝ်ႉၶႃႈ။ ဢမ်ႇဝႃႈတေပဵၼ်ၵူၼ်းပႆ ဢမ်ႇဝႃႈၶီႇၵႃး ဢမ်ႇဝႃႈၶီႇလူတ်ႉၶိူင်ႈ ႁႄႉထတ်းထၢမ်မူတ်း ယင်းယၢၼ်တူၺ်း ပႃးမၢႆၽၢင် ၸိူဝ်းၼႆႉဢေႃႈ။ ယၢမ်းလဵဝ်တႄႉ ၵူၼ်းဝၢၼ်ႈ လႆႈမႆႈၸႂ် ၵူဝ်ၶမ်ၼႂ်းၵႄႈၵၢင်ပၢင်တိုၵ်း သိုၵ်းမၢၼ်ႈလႄႈတင်းသိုၵ်းလွႆ TNLA လႄႈ ၸင်ႇလႆႈပၢႆႈဢွၵ်ႇမႃးၵူၺ်းၼႆႉၼေႃႈ။ မၼ်းၼၢင်းသိုပ်ႇလၢတ်ႈၼႄၼင်ႇၼႆၼႆႉၼေႃႈ။ တင်ႈဢဝ်လိူၼ်ဢေႃးၵတ်ႉ ဝၢႆးသေ ၸုမ်းဢူၺ်းလီပွတ်းႁွင်ႇ လူမ်ႈယိုဝ်းႁူၺ်ႈၵိုတ်းၼႆႉၼေႃႈ ၸၼ်ႉၸွမ်သိုၵ်းမၢၼ်ႈ ဝဵင်းပၢင်ဢူးၼၼ်ႉၼႆႉၼေႃႈ တေႃႇထိုင်ယၢမ်းလဵဝ် ၵူၼ်းမိူင်းဢၼ်လႆႈလူႉတၢႆယွၼ်ႉပၢင်တိုၵ်း ယွၼ်ႉပွႆႇၵွင်ႈလူင် ၸူးႁူင်းႁဵၼ်း ၸူးဝၢၼ်ႈလႄႈ ႁဵတ်းႁႂ်ႈၵူၼ်းမိူင်းလႆႈလူႉတၢႆ 19 ၵေႃႉ မၢတ်ႇၸဵပ်း ဢမ်ႇယွမ်း 50 ၵေႃႉ ၼႆယဝ်ႉၼႆႉၼေႃႈ။ ၽၢႆႇၸွႆႈထႅမ် တေႃႇၵူၼ်းမိူင်းဢီးလူ ၵူၼ်းၼႃႇ ၼႂ်းၸိုင်ႈတႆးပွတ်းႁွင်ႇ လၢတ်ႈ လိူဝ်ၼၼ်ႉၼႃႇ ဢၼ်လႆႈယဵပ်ႇၺႃးမၢၵ်ႇၽင်လိၼ် မီး 29 ၵေႃႉ တၢႆၸဵတ်းၵေႃႉ မၢတ်ႇၸဵပ်း 22 ၵေႃႉ ဝႃႈၼႆၼေႃႈ။ ဢၼ်ၼႆႉၵေႃႈ တင်ႈတႄႇ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈလႄႈတင်း သိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ ၵေႃႈလႆႈပဵၼ်ပၢင်တိုၵ်းၵၼ်မႃး ၶၢဝ်းတၢင်းလၢႆလိူၼ်ၶႃႈ ပီႈၼွင်ႉၽူႈပၼ်ႁႅင်း။ ၵေႃႈႁဵတ်းႁႂ်ႈပီႈၼွင်ႉၸၢဝ်းၵူၼ်းမိူင်းၸွၼ်ႇၸိုင်ႈတႆးၶႃႈ လႆႈပၢႆႈလႆႈၼီ လႆႈၶီလႆႈမႆႈ ယဝ်ႉၵေႃႈ လႆႈသဵင်ႈၵၢမ်ႇသုတ်းမုၼ်ၵႂႃႇၼႆႉ ၼႂ်းပၢင်ပွႆးတိုၵ်းၼႆႉ ဢမ်ႇယွမ်း 50 ၵေႃႉယဝ်ႉၼႆႉၼေႃႈ။ ဝႃႈတေပဵၼ်မၢတ်ႇၸဵပ်း လူႉတၢႆၼႆႉၼေႃႈ ယွၼ်ႉဝႃႈ ၽေးၶဵၼ် လွင်ႈပၢင်တိုၵ်းၼႆႉၼေႃႈ သိုၵ်းလူင်ပွင်ၸိုင်ႈမၢၼ်ႈလႄႈတင်း ၸုမ်းသိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉ ၸၢဝ်းၵူၼ်းမိူင်းၸွၼ်ႇၸိုင်ႈတႆးၶႃႈ လႆႈၺႃးတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ။ ဢၼ်ၼႆႉၵေႃႈ မွင်ႈၸႂ်ၸွမ်းတႄႉၼႆႉၼေႃႈ ပီႈၼွင်ႉၸၢဝ်းၵူၼ်းမိူင်းၸွၼ်ႇၸိုင်ႈတႆးၶႃႈ တီႈယူႇဝႆႉၼႂ်းမိူင်း ၸိုင်ႈတႆးပွတ်းႁွင်ႇၶႃႈ။ ၼႂ်းတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပၢင်တိုၵ်းယင်းပႆႇယဵၼ်ၼႆႉၼေႃႈ ပဵၼ်ပၢင်တိုၵ်း ၶႂ်ႈဝႃႈယူႇၵူႈမိုဝ်ႉၵူႈဝၼ်း ဢမ်ႇထၢတ်ႇဢမ်ႇဝၢႆးၼႆႉၼေႃႈ ၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉ ၵေႃႈဝႃႈမီးသိုၵ်းလၢႆမူႇလၢႆၸုမ်းၼႆႉၼေႃႈ။ ဢၼ်ၼႆႉၶႃႈ သိုၵ်းၼမ်ၼႆႉၵေႃႈ ယၢပ်ႇၸႂ်ပေႃႈမႄႈပီႈၼွင်ႉၵူၼ်းမိူင်းၼႆႉၼေႃႈ ၵေႃႈဝႃႈ သိုၵ်းမီးလၢႆမူႇလၢႆၸုမ်း သိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၵေႃႈ ထူဝ်းသိုၵ်းၶဝ်ႈမႃးၼႂ်းမိူင်းၸိုင်ႈတႆးပွတ်းႁွင်ႇတင်းၼမ်ၼႆႉၼေႃႈ ၵေႃႈ ၶဝ်ႈၼႂ်းထိူၼ်ႇသေလႄႈ သွၵ်ႈႁႃ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၼေႃႈ ၵေႃႈတိုၵ်းၸုမ်းၼိုင်ႈ ယဝ်ႉၵေႃႈမႃးၸုမ်းၼိုင်ႈၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တီႈယူႇၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ ၵေႃႈလႆႈတူၵ်းတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ဝႆႉၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ ဢဝ်ၸႂ်ၸွႆႈၼႆႉၼေႃႈ ၵေႃႈဢမ်ႇၸၢင်ႈႁဵတ်းၸိူင်ႉႁိုဝ်ၼႆႉၼေႃႈ ၵွပ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ႁူႉၵၼ်ယူႇဝႃႈ သိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ ၵေႃႈဢုပ်ႉပိူင်ႇဝၢၼ်ႈမိူင်းဢဝ်ဝႆႉလႄႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး လႄႈ ပီႈၼွင်ႉၵူႈၸၢဝ်းၶိူဝ်း ၵေႃႈလူဝ်ႇလႆႈၽွမ်ႉႁူမ်ႈၵၼ် လူဝ်ႇလႆႈၽွမ်ႉၵၼ်သေလႄႈ တေႃႇသူႈၵႂႃႇၸွမ်းၵၼ်ၶႃႈ။ ယႃႇပေၶူဝ် ယဝ်ႉၵေႃႈ ယႃႇပေပၢႆႈၶႃႈ ဢၼ်ၼႆႉၶႃႈ။ ႁဝ်းၶႃႈ လူဝ်ႇလႆႈၽွမ်ႉႁူမ်ႈၵၼ်ၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်ႇဢဝ်မႃးတီႈၶၢဝ်ႇဝႅပ်ႉသၢႆႉၶွင်တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႃႇၼေႃႈ။ ဢေႃႈၶႃႈ ၸိူင်ႉၼႆ ႁဝ်းၵေႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႃႇ ၼႆႉၵေႃႈ မိူဝ်ႈဝႃး ဝၼ်းထီႉ 16 ၼႆႉၼေႃႈ လိူၼ်ထီႉ 12 2019 ၶႃႈ သိုၵ်းလူင်ပွင်ၸိုင်ႈမၢၼ်ႈ တပ်ႉၵွင် ၽၢႆႇတႂ်ႈတိူင်းသိုၵ်း ယမခ ဝဵင်းလႃႈသဵဝ်ႈၼႆႉၼေႃႈ ဢၼ်ပၵ်းဝႆႉတီႈ ဢိူင်ႇမိူင်းၵႅတ်ႈ ၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼၼ်ႉ တဵၵ်းတဵင်ၶၢၼ်းၵူၼ်းဝၢၼ်ႈၼႂ်းဢိူင်ႇမိူင်းၵႅတ်ႈ ႁႂ်ႈႁႃမႆႉ တႅပ်းမႆႉပၼ် ၼိုင်ႈဝၢၼ်ႈလႂ် 30 လႅမ်ႈၼႆႉၼေႃႈ လႄႈ တေလႆႈယၢဝ်း 2 ဝႃး ႁႂ်ႈသူင်ႇပၼ် ၼႂ်းတပ်ႉၶဝ် ၼႂ်းဝၼ်းလဵဝ် ႁႂ်ႈယဝ်ႉ ဝႃႈၼႆၼႆႉၼေႃႈ။ ၵူၼ်းမိူင်းၵႅတ်ႈ လၢတ်ႈတီႈၽူႈတွႆႇႁွၵ်ႈဝႃႈၼႆႉ ႁဝ်းၶႃႈလႆႈႁူႉၶၢဝ်ႇ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 12 2019 ၼၼ်ႉၶႃႈဢေႃႈ။ ၼႂ်းတပ်ႉသိုၵ်းမၢၼ်ႈ ၶမယ 366 ဢၼ်ပၵ်းတပ်ႉဝႆႉတီႈမိူင်းၵႅတ်ႈၼႆႉ တဵၵ်းႁႂ်ႈၵူၼ်းဝၢၼ်ႈ ၽူႈၵႄႇၽူႈၵၢင်ႉ ႁႃမႆႉ တႅပ်းမႆႉပၼ်ၶဝ် တႃႇၼိုင်ႈဝၢၼ်ႈလႂ် 30 လႅမ်ႈ ၼိုင်ႈလႅမ်ႈယၢဝ်း 2 ဝႃး ယဝ်ႉၵေႃႈ ႁႂ်ႈပဵၼ်မႆႉသၢင်းၼႆႉၼေႃႈ။ ၼႂ်းဝၼ်းထီႉ 16 ၼႆႉ ႁႂ်ႈသူင်ႇၽႅဝ်တီႈ တပ်ႉၶဝ်မူတ်းမူတ်း ဝႃႈၼႆၼေႃႈ။ ဢိူင်ႇမိူင်းၵႅတ်ႈၼႆႉ မီးၽၢႆႇဢွၵ်ႇဝဵင်းလႃႈသဵဝ်ႈ ယၢၼ်ဝဵင်းမွၵ်ႈ 50 လၵ်းပၢႆၼေႃႈ။ တင်းမူတ်းမီးၵူၼ်းဝၢၼ်ႈ 13 ဝၢၼ်ႈ မိူၼ်ၼင်ႇ ဝၢၼ်ႈႁူဝ်ၶၢႆး၊ ဝၢၼ်ႈပဵင်းသၢႆး၊ ဝၢၼ်ႈၼႃးပွင်ႇ၊ ဝၢၼ်ႈပဵင်းၶၢၼ်းၼႆႉၼေႃႈ၊ ဝၢၼ်ႈႁူဝ်လဵင်း၊ ဝၢၼ်ႈၼမ်ႉလိၼ်း၊ ဝၢၼ်ႈၵၢတ်ႇ၊ ဝၢၼ်ႈလူင်ၼႆႉၼေႃႈ၊ ဝၢၼ်ႈၼွင်ဢေႃႈ၊ ဝၢၼ်ႈၵုၼ်ၵႅင်း၊ ဝၢၼ်ႈၼႃးယေး၊ ဝၢၼ်ႈၼႃးပွင်း လႄႈ ဝၢၼ်ႈၺွင်ႇ ၸိူဝ်းၼႆႉၼႆယဝ်ႉၼႆႉၼေႃႈ။ ဢၼ်ၼႆႉၶႃႈ တေလႆႈႁၼ်ဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ တဵၵ်းတဵင်ၼႆႉၼေႃႈ ၸႂ်ႉၵူၼ်းဝၢၼ်ႈၵူၼ်းမိူင်း တႅပ်းမႆႉပၼ်ၶဝ်ၶႃႈ ပီႈၼွင်ႉ။ ၵေႃႈပၼ်ႁႅင်း ၼိုင်ႈဝၢၼ်ႈလႂ် 30 လႅမ်ႈၼႆႉၼေႃႈ။ လႅမ်ႈလႂ်ၼၼ်ႉ တၢင်းယၢဝ်းတေလႆႈ ႁႂ်ႈမၼ်းမီး 2 ဝႃးၼႆႉၼေႃႈ။ ယဝ်ႉၵေႃႈ ႁႂ်ႈပဵၼ်မႆႉသၢင်းၼႆႉၼေႃႈ ၼႆၶႃႈ။ ၶဝ်သမ်ႉတေယွၼ်းၵႂႃႇႁဵတ်းသင်ၼႆ ၶဝ်ၸၢႆးယွတ်ႈၼုမ်ႇ လၢမ်းၶႃႈတႄႉၵေႃႈ ဝူၼ်ႉဝႃႈ ဢဝ်ၵႂႃႇႁဵတ်းႁူဝ်ႉ ဢဝ်ၵႂႃႇႁဵတ်းႁူဝ်ႉတပ်ႉၶဝ်ၼႆႉၼေႃႈ။ ဢဝ်ၵႂႃႇႁဵတ်းလႆႈလၢႆလွင်ႈလၢႆမဵဝ်းဢႃႈ။ ၵွပ်ႈဝႃႈ သိုၵ်းမၢၼ်ႈၶဝ် ၶီႇၼဵၵ်းတဵၵ်းတဵင်ၼႆႉၼေႃႈ ၸႂ်ႉဢႃႇၼႃႇသေလႄႈ တဵၵ်းတဵင်ၼႆႉၼေႃႈ သုၼ်ႇလႆႈၶုၼ်ပဵၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ မႃးၵေႃႈ ပီယၢဝ်းၶၢဝ်းႁိုင်တႄႉတႄႉၼႆႉၼေႃႈ။ မိူၼ်ၼင်ႇ မိူဝ်ႈၵွၼ်ႇပူၼ်ႉမႃး ၶၢဝ်းတၢင်း တဵမ်မိူဝ်ႈပၢၼ်ၼႆႉၼေႃႈၶႃႈ ႁဝ်းၸၢႆးယွတ်ႈၼုမ်ႇလႆႈ တိုၵ်ႉၵေႃႉလဵၵ်ႉ 10 ၶူပ်ႇပၢႆၼၼ်ႉၼႆႉၼေႃႈ 14 15 ၸိူဝ်းၼႆႉၵေႃႈ ပဵၼ်ပၢဝ်ႇႁၢႆးဢွၼ်ႇၼႆႉၼေႃႈ ၵေႃႈ လႆႈထုၵ်ႇတၢင်း သိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ ၶီႇၼဵၵ်းတဵၵ်းတဵင် ဢၼ်ၼႆႉၶႃႈ ၶီႇၼဵၵ်းတဵင်ၸိူင်ႉႁိုဝ်ၼႆ ၵမ်းၵေႃႈ ၵႂႃႇႁဵတ်းတၢင်း တၢင်းၼႆႉၶႃႈ ဢၼ်ၼႆႉၶႃႈ ႁဵတ်းတၢင်းၵေႃႈလႆႈႁဵတ်း ပေႃႉမၢၵ်ႇႁိၼ်ႁဵတ်းတၢင်းၼႆႉၼေႃႈ ၼႆႉၵေႃႈလႆႈႁဵတ်းၼႆႉၼေႃႈ။ ယဝ်ႉၵေႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ၶဝ်ႈမႃးၼႂ်းဝၢၼ်ႈသေလႄႈ ယွၼ်းၵႆႇယွၼ်းမူၶႃႈ။ မိူၼ်ၼင်ႇၵႂၢမ်းၸၢႆးမူႁွင်ႉဝႆႉၼႃႇ ယွၼ်းၵႆႇလႄႈယွၼ်းမူ ဢၼ်ဝႃႈၼၼ်ႉၼႃႇ။ ဢၼ်ၼႆႉၵေႃႈ ပဵၼ်လွင်ႈတႄႉဢႃႈ ပဵၼ်ဝႆႉၸိူင်ႉၼႆၼႆႉ မိူဝ်ႈပၢၼ်တႅပ်းသီႇတႅပ်းၼၼ်ႉၼႆႉၼေႃႈ ပိူၼ်ႈႁွင်ႉဝႃႈ ပၢၼ်တႅပ်းသီႇတႅပ်း။ ၽွင်းမိူဝ်ႈၼၼ်ႉၼႆႉ ဢမ်ႇပႆႇမီးလွင်ႈၵၢၼ်လိူၵ်ႈတင်ႈၼႆႉၼေႃႈ ဢမ်ႇပႆႇမီးလွင်ႈ တွတ်ႇၶႅပ်းၵၢင်ၸႂ်ၼႆႉၼေႃႈ ၵွပ်ႈဝႃႈ သိုၵ်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၵေႃႈ တိုၵ်ႉၶုပ်ႉသိမ်း ဢႃႇၼႃႇဢေႃးၸႃႇဢဝ်ဝႆႉ ႁင်းၵူၺ်းၼႆႉၼေႃႈ။ ၽွင်းယၢမ်းၼၼ်ႉ သိုၵ်းမၢၼ်ႈၶဝ်ၼႆႉ ၶဝ်မႃးတဵၵ်းတဵင်ၼႆႉၼေႃႈ ပေႉၵိၼ် ဢဝ်တၢႆလူလၢႆ ပီႈၼွင်ႉၸၢဝ်းၵဝ်ႇမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈ ၼမ်တႄႉတႄႉၶႃႈ။ ဢမ်ႇဝႃႈတေမႃးယွၼ်းၵႆႇယွၼ်းမူ ဢမ်ႇဝႃႈ တေမႃးယွၼ်းမႃႉၼႆႉၼေႃႈ မႃႉၶဵဝ်ၼႆႉၼေႃႈ ဢၼ်ၼႆႉၵေႃႈ ဢဝ်ၵႂႃႇတၢင်ႇမၢၵ်ႇၵွင်ႈပၼ်ၶဝ် ဢဝ်ၵႂႃႇတၢင်ႇ ၶူဝ်းလဵင်းပၼ်ၶဝ်ၼႆႉၼေႃႈ ယဝ်ႉၵေႃႈ ယွၼ်းပႃးထႅင်ႈၵူၼ်းၶဵဝ်ၼႆႉၼေႃႈ ဢၼ်ၼႆႉၶႃႈ ၼိုင်ႈဝၢၼ်ႈလႂ် ၼိုင်ႈၵေႃႉသွင်ၵေႃႉ ပဵၼ်ဝႆႉၸိူင်ႉၼႆၶႃႈ။ ပေႃးဝႃႈမီးပၢင်တိုၵ်းတင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၼေႃႈ မိူဝ်ႈၽွင်းၼၼ်ႉၼႆႉၼေႃႈ သိုၵ်းမၢၼ်ႈၶဝ်ၼႆႉၵေႃႈ တေယွၼ်းမႃႉၶႃႈ လႄႈၵေႃႈယွၼ်းၵူၼ်းၶဵဝ် ပဵၼ်ဝႆႉၸိူင်ႉၼႆၶႃႈ။ ၼိုင်ႈဝၢၼ်ႈ ၼိုင်ႈၵေႃႉသွင်ၵေႃႉၼႆႉၼေႃႈ ၵူၼ်းၶဵဝ်ၼၼ်ႉ ၽႂ်သမ်ႉၵႂႃႇလႃႇၼႆ တေလႆႈၸၢင်ႈပိူၼ်ႈၵႂႃႇ ၵဵပ်းငိုၼ်းၵၼ်ၼႆႉ ၼိုင်ႈႁိူၼ်း 1000 2000 ပဵၼ်ဝႆႉၸိူင်ႉၼႆၶႃႈ။ ယဝ်ႉၵေႃႈ ၸၢင်ႈၵူၼ်းၵႂႃႇၶႃႈ။ ဢၼ်ၼႆႉၶႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉ ၸၢဝ်းၵဝ်ႇမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ လႆႈတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉၶႃႈၼေႃႈ ပဵၼ်ဝႆႉၸိူင်ႉၼႆၶႃႈ။ ၵမ်းၼႆႉသမ်ႉ ႁဵတ်းၸိူင်ႉႁိုဝ်ၼႆ ပေႃးဢွၵ်ႇဝႆႉတိုၵ်း သိုၵ်းမၢၼ်ႈၶဝ်ၼႆႉၵေႃႈ တေၸႂ်ႉၵူၼ်းၶဵဝ်ၼႆႉၶႃႈ ၵႂႃႇဢွၼ်တၢင်း သင်ဝႃႈ သိုၵ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းယိုဝ်းမႃးၼႆႉၵေႃႈ တေမႃးၺႃးၵူၼ်းၶဵဝ်ၼႆႉၶႃႈ တေတၢႆၵွၼ်ႇၼႃႇ။ ပေႃးဝႃႈၵူၼ်းၶဵဝ်ၼႆႉ ၶိုၼ်ႈၵွၼ်ႇသိုၵ်းမၢၼ်ႈၼႆႉၼေႃႈ သိုၵ်းမၢၼ်ႈၶဝ်ၵေႃႈ ယူႇဝႆႉတၢင်းလင်ၼႆႉၶႃႈၼေႃႈ ပဵၼ်မႃးၸိူင်ႉၼႆၶႃႈ။ မၼ်းပဵၼ်ၺၢၼ်ႇမၢၼ်ႈၶဝ်ၼႆႉၼေႃႈ ၶဝ်ၼႆႉ ယူႇၼႂ်းလွၵ်းၶွင်သိုၵ်းမၢၼ်ႈၶဝ်ၼႆႉၼေႃႈ ပဵၼ်မႃးၸိူင်ႉၼႆၶႃႈ။ သိုၵ်းမၢၼ်ႈဢဝ်ၵူၼ်းမိူင်း ႁဵတ်းပဵၼ်ႁူဝ်ႉၶဝ်ၼႆႉၶႃႈၼေႃႈ ပဵၼ်မႃးၸိူင်ႉၼၼ်ၶႃႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇ။ ၶၼ်ႈတေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပီႈၼွင်ႉတႆးၵေႃႈ မိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈ လႄႈ ပီႈၼွင်ႉၵူၼ်းၸၢဝ်းၶိူဝ်းၼႆႉၵေႃႈ တိုၵ်ႉလႆႈပဵၼ်ႁူဝ်ႉၶွင်သိုၵ်းမၢၼ်ႈၶဝ်ယူႇၼႆႉၼေႃႈ ၵေႃႈ ဢမ်ႇပႆႇဢွၵ်ႇပူၼ်ႉမူၼ်ႉလွတ်ႈလႆႈၼႆႉၼေႃႈ ၶဝ်ႈတၢင်း 70 ပီပၢႆ 72 ပီယဝ်ႉၶႃႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇ။ တီႈမၼ်းပဵၼ်မႃးၸိူင်ႉၼႆၼေႃႈ ၵေႃႈဝႃႈ ဢမ်ႇၸႂ်ႈဝႃႈယွၼ်ႉၽႂ်ၼႆႉၼေႃႈ ၵေႃႈယွၼ်ႉႁဝ်းႁႃး ႁဝ်းၶႃႈ ပေႃႈမႄႈပီႈၼွင်ႉ ၸၢဝ်းၵဝ်ႇမိူင်းသၼ်လွႆၸိုင်ႈတႆး ဢမ်ႇၽွမ်ႉႁူမ်ႈၵၼ်လႆႈၼႆႉၼေႃႈ။ ႁဝ်းၶႃႈမႃးတူၺ်းမိူၼ်ၼင်ႇ တပ်ႉသိုၵ်းႁဝ်းၶႃႈၵေႃႈ မီးဝႆႉသၢမ်ၸုမ်း ပႃႇတီႇၵၢၼ်မိူင်းႁဝ်းၶႃႈၵေႃႈ မီးဝႆႉသွင်သၢမ်ပႃႇတီႇ သၢမ်ပႃႇတီႇၼႆႉၼေႃႈ။ မိူၼ်ၼင်ႇ ပေႃႈမႄႈပီႈၼွင်ႉ ၸၢဝ်းၵဝ်ႇမိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ ၸုမ်းတႆးႁဝ်းၶႃႈၵေႃႈ မီးဝႆႉလၢႆမူႇလၢႆၸုမ်းၼႆႉၼေႃႈ။ ၵွပ်ႈၼႆလႄႈ ဢမ်ႇပႆႇမီးလွင်ႈၽွမ်ႉႁူမ်ႈၵၼ်ၼႆႉၼေႃႈ။ ဢၼ်ၼႆႉၵေႃႈ ၵွပ်ႈၼႆၶႃႈ ပေႃႈမႄႈပီႈၼွင်ႉ ၸၢဝ်းၵဝ်ႇမိူင်းသၼ်လွႆၸိုင်ႈတႆးႁဝ်းၶႃႈ ၶႂ်ႈႁႂ်ႈပွင်ႇၸႂ်ၵၼ်လႄႈ ၶႂ်ႈမႃးႁူမ်ႈႁွမ်းပဵၼ်ဢၼ်ၼိုင်ႈဢၼ်လဵဝ်ၵၼ်သေလႄႈ တေႃႇသူႈၵႂႃႇၸွမ်းၵၼ်ၶႃႈ။ ဢေႃႈၶႃႈ ယႃႇပေလူင်လိုမ်းၼႆႉၼေႃႈၶႃႈ။ ပီႈၼွင်ႉတႆးႁဝ်းၶႃႈ မႃးယူႇဝႆႉဝၢၼ်ႈလႂ်မိူင်းလႂ်ၼႆႉ မႃးဝႆႉယူႇမိူင်းၶႄႇ မႃးယူႇမိူင်းဢမေႇရိၵၢၼ်ႇ မႃးယူႇမိူင်းမႃႇလေးသျႃး မိူင်းလႂ်သေဢမ်ႇဝႃႈၼႆႉၼေႃႈၶႃႈ ပဵၼ်ပီႈၼွင်ႉတႆးၵေႃႈ လူဝ်ႇႁၵ်ႉၶိူဝ်းတႆး လူဝ်ႇလႆႈပၼ်ႁႅင်းတႆး လူဝ်ႇလႆႈၸွႆႈထႅမ် ပေႃႈမႄႈပီႈၼွင်ႉၵူၼ်းမိူင်း ၸၢဝ်းၵဝ်ႇမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈဢၼ်တိုၵ်ႉယူႇ လႆႈတၢင်းတုၵ်ႉၶယၢပ်ႇၽိုတ်ႇၵိၼ်းၸႂ်ယူႇၼႆႉ ၼႂ်းမိူင်းၸိုင်ႈတႆးၵေႃႈလီ ဢမ်ႇဝႃႈပီႈၼွင်ႉတႆးႁဝ်းၶႃႈ တေမႃးႁဵတ်းၵၢၼ်ယူႇၼႂ်းမိူင်းၸိုင်ႈထႆးၼႆႉၵေႃႈ လႆႈတူၵ်းတၢင်းတုၵ်ႉၶယၢပ်ႇၽိုတ်ႇၵိၼ်းၸႂ် လွင်ႈဝတ်းလွင်ႈဝႂ်ဝႆႉမိူၼ်ၵၼ်ၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၵေႃႈယိၼ်းၸူမ်းၼႃႇ ပီႈၼွင်ႉတႆးႁဝ်းၶႃႈ တီႈမႃးတိတ်းတၢမ်းပၼ်ႁႅင်း ၶျွင်ႈယူႇထုပ်ႉ ၸၢႆးယွတ်ႈၼုမ်ႇၼႆႉၼေႃႈ။ ၵေႃႈ ဢဝ်ၵုင်ႇဢဝ်မုၼ်ၼႆႉ ယိၼ်းၸူမ်းပီႈၼွင်ႉတႆးႁဝ်းၶႃႈ တီႈမႃးတိတ်းတၢမ်းပၼ်ႁႅင်း ၶျွင်ႈယူႇထုပ်ႉ ၸၢႆးယွတ်ႈၼုမ်ႇ တႄႉတႄႉဝႃႈဝႃႈယူႇၼႆႉၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။